စိတ်က 2200 နဲ့ 95။ အများကြီးလွှဲရင်ရော လျှော့လား။ အများလွှဲရင် လျှော့ရ၊ ဘယ်လောက်လောက်လွှဲမလဲ။ သိန်း 800 သိန်း 800 နော်။ သိန်း 800 လောက်ဆိုတော့ လျှော့ရပဲ ခဏလေးနော်။ ဟုတ်ကဲ့။ ဒါက ဒီနေ့ ငွေစိတ်လေးပါနော်။ ဟုတ်ကဲ့ရှင်။ ညီမက ဘယ်လောက်လောက်လွှဲမှာ။ သိန်း 800 လောက်လွှဲမယ်ကို။ အများကြီးလွှဲရင် လျှော့လား။ ဟုတ်ကဲ့၊ လျှော့ရမယ်။ ဟုတ်ကဲ့။ သိန်း 800 လောက်နော်။ ဘယ်ကိုထည့်မှာ၊ ဘယ်မြို့ကိုထည့်မှာ။ မန္တလေး။ တယောက်တည်းလာပါ။ ဟုတ်ကဲ့၊ တယောက်တည်းလာရှင်။ အဲ့ဆိုရင် I love you. ဆေးဆေးပါနော်။ မုန့်တွေဘာတွေ၊ ချိုရည်လေးဘာတွေ သောက်လို့နော်။ ဟုတ်ကဲ့၊ ဟုတ်ကဲ့။ အဲ့ညီမက ချိုရည်လေးဘာတွေ သောက်လိုက်ပါဦး။ ဟုတ်ကဲ့။ မုန့်လေးဘာတွေ စားနော်။ ဟုတ်။ စားစား၊ အမှန်တရား များများစားပဲနော်။ ဟုတ်ကဲ့။ ဘယ်သူ့ကို လွှဲပေးမှာ မင်း။ ဟို အိမ်မှာ။ အိမ် အမေက လွှဲပေးမှာ။ မှတ်ပုံတင်ရော ပါလားဗျ။ မှတ်ပုံတင်ပါတယ်။ မှတ်ပုံတင်ပါတယ်နော်။ ဟုတ်။ သိန်း 800။ စားမယ်နော်။ ဟုတ်ကဲ့၊ စား စား စား။ အမှန်တရားလည်း များများစားနော်။ ဟုတ်ကဲ့ပါ။ ကျွန်တော် စာအုပ်လေးပဲ ရောက်နေမယ် ခဏလေးနော်။ ကောင်းလား။ ကောင်း၊ များများစားနော်။ စားမယ်။ ဟို ဒီကိုရောက်တော့ ကြာပြီပေါ့။ ပိုက်ဆံတော်တော်နဲ့ လွှဲနိုင်တော့။ ဟုတ်တယ်၊ ကြာပြီ။ အလုပ်တော်တော်ကောင်းတယ်။ ဘာတွေလုပ်ရလဲ။ စာရင်းကိုင်တယ်။ စာရင်းကိုင်တယ်။ ဟို ပိုက်ဆံလည်း တော်တော်ကောင်းတော့နော်။ ဟုတ်ကဲ့။ စားတယ်ကိုလည်း။ ဟုတ်ကဲ့၊ ဟုတ်ကဲ့။ စားစား၊ များများ များများသောက်နော်။ ဟုတ်။ နေ့ချင်းရောက်လာ လွှဲရတယ်လေ။ ဟုတ်ကဲ့၊ ဟို မနက်ထည့်ရင် နေ့လယ်ထုတ်လို့ရတယ်။ အော်၊ ဟုတ်ကဲ့။ ဝိတ်မန်းနီးတွေ ဘာတွေလည်း ထည့်ပါနော်။ ဝိတ်မန်းနီးလည်း ရတယ်။ ရတယ်။ ဟုတ်ကဲ့ပါ။ ဒါပေမဲ့ ဝိတ်မန်းနီးတွေကို နည်းနည်း ဈေးကွာတယ်ပေါ့နော်။ ဟုတ်ကဲ့။ ဘယ်လောက်ကွာလဲ။ ပန်နဲ့ 30 ကွာတယ်။ ဟုတ်။ ဒါပေမဲ့ မြန်တယ်ပေါ့နော်။ ခဏလေးနဲ့ နာရီဝက်လောက်ဆို ရတယ်။ စား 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 စား။ များများစားခဲ့နော်။ အရင် တယောက်တည်းနေရလား။ ဘယ်သူမှ မရှိဘူးလား။ အော်၊ ကျွန်တော် သုံးယောက်ရှိတယ်။ ဟုတ်။ ခါတိုင်းက ဘယ်နားမှာ သွားလွှဲလွှဲကြတာ။ ခါတိုင်း သိပ်တော့ မလွှဲဘူး။ ဒီလို ပေါင်းလွှဲရတာ။ နောက်တစ်ခေါက်လည်း လာခဲ့ပါနော်၊ ရတယ်နော်။ ဟုတ်ကဲ့ပါ။ စား စားပါ။ ထမင်းစားပြီလား။ အော်၊ ထမင်းတော့ မစားရဘူး။ ထမင်းချက်တဲ့လူက ဟိုမှာ ဘယ်ပျောက်နေလဲ။ ထမင်းစားပြီလား။ စားမလား ထမင်း။ စားရအောင်။ စား စား ညီမ စား စား။ ဟုတ်ကဲ့။ ဟို ဒီမှာ လိမ္မော်သီးရော ချိုတယ်၊ စားကြည့်နော်။ စား စား စား။ တကယ်ဆို နည်းနည်းပါးပါး လာလွှဲတဲ့လူတွေတော့ ဒါတွေ မကျွေးပါဘူးလား။ အော်၊ ဟုတ်တယ်။ အများကြီးလွှဲလို့ ကျွေးတာ။ အများကြီးလွှဲလို့ ကျွေးတယ်။ ကျေးဇူးတင်ပါတယ်နော်။ စား စား စား။ သိန်း 800 လောက်နော်။ ဟုတ်ကဲ့။ ဘာဘဏ်နဲ့တော့၊ ဘယ်ဘာဘဏ်နဲ့လွှဲမှာ။ ကမ္ဘောဇလား။ ကမ္ဘောဇပဲလွှဲပါ။ မန္တလေး။ မန္တလေးနော်။ ဟုတ်ကဲ့။ အိုကေ။ ဒီနေ့ထည့် မနက်ဖြန် 1 နာရီလောက်ပေါ့နော်။ 1 နာရီလောက်ပိုင်းလောက်မှ သွားထုတ်ခိုင်းမယ်နော်။ ဟုတ်ကဲ့၊ ဟုတ်ကဲ့၊ ဟုတ်ကဲ့။ အိမ်ဖုန်းဆက်လိုက်မယ်နော်။ ဟုတ်ကဲ့။ အေးဆေးစား၊ အေးဆေး အေးဆေးပေါ့နော်။ ဒီမှာ အေးဆေးလွှဲမယ်။ ရေလေးသောက်၊ ကုန်သောက်လို့။ ဟုတ်ကဲ့။ ဟုတ်ကဲ့၊ ဟုတ်ကဲ့။ ကျွန်တော် ဟိုစားဒီစားနဲ့ ဗိုက်ပြည့်နေတယ်။ ချိုလား။ ချိုတယ်။ စား စား၊ များများစား။ ဖုန်းနံပါတ်လည်း ရှိတယ်။ ဟိုမှာ တကယ်လို့ ပိုက်ဆံတွေ ဘာတွေ ဖုန်းဆက်လို့ရတယ်နော်။ ဟုတ်ကဲ့။ ဝိတ်မန်းနီးနဲ့ တၢ် နေ့ချင်းရောက်တယ်နော်။ ဟုတ်ကဲ့၊ နေ့ချင်း နေ့ချင်းရောက်။ ဘယ်နဲ့ တၢ် တဲဆောင်။ မန္တလေးမှာ နေရော။ ဟုတ်တယ်၊ မန္တလေး။ မန္တလေးမြို့ထဲမှာလား။ မန္တလေးမြို့ထဲမှာ။ ဘယ်မှာ ကြွားလဲ။ သၢင်ႈ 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 သၢင်ႈ။ ပဵၼ်ၼေႃႈ မႄႈၼေႃႈ။ ပဵၼ်ၼေႃႈ မႄႈၼႃႇ။ ပႃႇသၢၼ်ႇတေႃႇ မၼ်းလွႆးယႃႈလႄႈဢေႃႈ။ ပႃႇသၢၼ်ႇလွႆးၵေႃႈလႃႇၼႃႇ။ ႁဝ်းတေလႆႈ ပႃႇသၢၼ်ႇလွႆး မၼ်းလူႉလႃႇလႄႈ ၸီႉယႃႈလႄႈ ပႃႇသီႇပလၵ်ႉလႄႈလႃႇ။ မၼ်းလွႆး ပႃႇသၢၼ်ႇမပႃးလႃႇ။ ဢၼ်ၼၼ်ႉ ပျေႃႇလႃႇ တေႃႇတႄႉပၢင် 700 800 လွႆးၼႃႇ မႃးလႃႇ။ ႁဝ်းတေဝႃႈလႄႈ ၸႃႉမႃးတွင်းလႃႇ။ တွင်းလႃႇလႄႈ မီးမႃး။ ႁဝ်းတေ သီႇမပီႇလႃႇ ၸႃႉ ယႃႉမလႃႇ။ ယႃႉလႄႈ ယႃႉ လႄႈ မူႇသူႇ ပႄႇၶိင်ႇမၼ်းလူး ယႃႉၼေႃႈ။ ဢူဝ်ႈ ယႃႉလႄႈ ယႃႉလႄႈ။ မၼ်းလႄႈ ယႃႉလႄႈ ၵျေးၸူးပႄႇၼေႃႈ။ ၵျေးၸူးပႄႇၼေႃႈ။ ဢူဝ်ႈ ဢူဝ်ႈ။ ၵျေးၸူးပႄႇၼေႃႈ။ ဢူဝ်ႈ ၼႃႈ ၶဝ်ႈၵႂႃႇပႃးသၢမ်ပႃႇတၶႃႈလႄႈ ယူႇၽႄႈလႆႈဝႃႈၼေႃႈ။ ဢေႃႈ ႁဝ်းၵေႃႈသိုပ်ႇ ၵူၺ်း မၼ်းလႄႈ ယူႇလႄႈ ၵျေးၸူးပႄႇၼေႃႈ။ ဢူဝ်ႈၶေႇ ဢူဝ်ႈၶေႇ ဢူဝ်ႈၶေႇ။ ပႃႇတူႇလႄႈ မၼ်းလီ မူၼ်းလႃႇလႄႈ သၢမ်ဢီႈတွၼ်ႈ။